ၵႅပ်ႉၼိုင်ႈၵမ်း ႁဵတ်းဢဝ်ၼႃႈဢဝ်တႃ ႁဵတ်းၵႅင်ႈဢဝ်မၢၵ်ႇၼပ်ႉမႃးၵွင်ႉၶေႃး ပၢၵ်ႇၼႃႈပိူၼ်ႈႁဵတ်းသီႇသီႇမႃးမႃး တႄႉတႄႉဝႃႈဝႃႈ လပ်ႉလင်မႃးႁဵတ်းၵႂႃႇၵူႈလၢႆး မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ်ၸိူဝ်းၼႆႉ မၢင်ၵေႃႉဝႃႈမၢၼ်ႈ ဝႃႈတႆး ဝႃႈၽႃႇသႃႇလႃႇ ပေႃးပၢၵ်ႇၼႃႈလပ်းႁူလပ်းတႃ ၼမေႃး တတ်ႉသ ၽၵဝတေႃး ဢရႁတေႃး ဝႃႈဝႆႈၽြႃးၼႆႉ ပေႃးတၢၼ်ႇတီႈမိူင်းၼိပ်ႉပၢၼ်ႇလိပ်းဢႃႈ။ ဢေႃႈ ႁဝ်းသမ်ႉႁၼ်ၼိူဝ်ရုပ်ႈၼိူဝ်ၼၢမ်ႇၶၼ်ႇထႃႇ ဢၼိၸ်ႉၸတြႃးၵေႃႈဢမ်ႇႁၼ်ထိုင် တုၵ်ႉၶတြႃးဢမ်ႇႁၼ်ထိုင် ဢၼတ်ႉတတြႃးဢမ်ႇႁၼ်ထိုင် ၸိူဝ်းၼႆႉ ႁေႃးတြႃးသူပ်းပေႃးၼမ်ၼႆႉ တေႃႇတဝ်ႈဢသၢၵ်ႈပေႃးပဵၼ်ပၢၵ်ႇပီႁဵင်ပီၼႆႉၵေႃႈ မၼ်းၵႂႃႇလႆႈ မၼ်းမီးၸိူဝ်ႉမီးၽၼ်းၼိပ်ႉပၢၼ်ႇ ဢၵျၢင်ႉၸႃႇရိတ ဝႃႇရိတ ႁဝ်းမီး ဝႃႇရိတသိၼ် ဢၵျၢင်ႉၸႃႇရိတ မၼ်းပဵၼ်လွင်ႈတၢင်းၵႂႃႇၼႆၵေႃႈ မိူဝ်ႈႁေႇတုပၸ်ႉၸယေႃးၼႆႉ ပထၢၼ်းမၼ်းၵႂႃႇၼိပ်ႉပၢၼ်ႇယဝ်ႉ။ ဢၼ်ၼႆႉပဵၼ်ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ ဢမ်ႇၸႂ်ႈပဵၼ်တြႃးၸဝ်ႈမုၼ်ၸုမ်ႉ။ မိူဝ်ႈၼႆႉႁေႃးတြႃးလွင်ႈ ပရမတ်ႉထသၸ်ႉၸႃႇၼႆႉ ပၼ်ႁႄႉၼိုင်ႈ ၵွပ်ႈပိူဝ်ႈဝႃႈ ႁဝ်းႁႃးသတ်ႉတၵႃႇၼႆႉ မၼ်းၵိူတ်ႇမၼ်းတၢႆၼမ်ၼႃႇယဝ်ႉ။